မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 22 လိူၼ်ထူၼ်ႈ 10 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးထွမ်ႇတူၺ်းၶႃႈၼေႃႈ တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈ လွၵ်းလၢႆးႁဵတ်းႁႂ်ႈတူဝ်ၸဝ်ႈၵဝ်ႇ မီးၵႃႈမီးၶၼ် ဝႃႈၼင်ႇၼႆၶႃႈ။ ဢေႃႈၶႃႈ တၢင်းႁူႉတၢင်းႁၼ်တွၼ်ႈၼႆႉၵေႃႈ တေလႆႈဝႃႈ လမ်ႇလွင်ႈတႄႉတႄႉၶႃႈၼႃႇ တွၼ်ႈတႃႇၽဝၸၢတ်ႈပၢၼ်ႁဝ်း။ ၵွပ်ႈပိူဝ်ႈၼၼ်လႄႈ ဢွၼ်တၢင်းသုတ်းၼႆႉ ၶႂ်ႈယွၼ်းလၢတ်ႈဝႃႈ ၽႂ်ၵေႃႉလႂ် တီႈလႆႈထွမ်ႇတွၼ်ႈၼႆႉၼႆႉ သွၼ်ဝႃႈပဵၼ်ၵူၼ်းၵၢမ်ႇလီတႄႉတႄႉၶႃႈ။ 10 လွၵ်းလၢႆးႁဵတ်းႁႂ်ႈတူဝ်ၸဝ်ႈၵဝ်ႇ မီးၵႃႈၶၼ်ၼႆႉ ၶေႃႈထီႉ 1 ၶႃႈ။ ၶေႃႈထီႉ 1 ၼႆႉ တႅမ်ႈဝႆႉဝႃႈ ယႃႇပေဝႆႉတူဝ် ႁႂ်ႈပဵၼ်ၵူၼ်း ဢၼ်ဢမ်ႇမီးၵႃႈမီးၶၼ်ၶႃႈ။ ၵူႈဝၼ်းၵူႈဝၼ်းၼႆႉ ဢမ်ႇဝူၼ်ႉသင် ဢမ်ႇႁဵတ်းသင် ၶီႈၶၢၼ်ႉၶီႈဢိူၼ် ႁဵတ်းၼႆ ယႃႇပေႁဵတ်းလႃးလႃးၼႆၶႃႈ။ ႁဝ်းၶႃႈထုၵ်ႇလီလႆႈပဵၼ်ၵူၼ်းၵႆႉၶႃႈ။ ၼင်ႇႁိုဝ်ႁဝ်းၶႃႈတေလႆႈပဵၼ်ၵူၼ်းၵႆႉၼၼ်ႉ ႁဝ်းတေလႆႈၶတ်းၸႂ်ၶႃႈ။ ၶတ်းၸႂ်ႁဵတ်းၵၢၼ် ယူႇတႃႇသေႇ ၵူႈၶၢဝ်းယၢမ်းၶႃႈၼႃႇ။ ယႃႇပေၵိူတ်ႇမႃးယူႇတီႈၼႂ်းလူၵ်ႈလုမ်ႈၾႃႉၼႆႉသေ လူႉသဵင်ႈဢသၢၵ်ႈသၢႆၸႂ်ၵႂႃႇၼႆၶႃႈဢေႃႈ။ ၽဝၸၢတ်ႈပၢၼ်ၵူၼ်းႁဝ်းၶႃႈၼၼ်ႉ မၼ်းပွတ်းၼႃႇၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈႁဝ်းၶႃႈတိုၵ်ႉယူႇဝႆႉတီႈမိူင်းၵူၼ်းယူႇၼၼ်ႉ တွၼ်ႈတႃႇတူဝ်ၵဝ်ႇ တွၼ်ႈတႃႇၼႃႈႁိူၼ်းၸဝ်ႈၵဝ်ႇ တွၼ်ႈတႃႇၶိူဝ်းၸဝ်ႈၵဝ်ႇ တွၼ်ႈတႃႇၵူၼ်းတင်းၼမ် ၸဝ်ႈၵဝ်ႇလႆႈၸွႆႈသင် ႁဵတ်းသၢင်ႈတၢင်းလီဢီႈသင်ဝႆႉ ႁဝ်းႁဵတ်းလႆႈၼမ်ၵႃႈႁိုဝ်ၵေႃႈ လီၵႃႈၼၼ်ႉၼႆၶႃႈ။ ၶေႃႈထီႉ 2 ၶႃႈ ယႃႇပေၸႂ်ႉၶၢဝ်းယၢမ်းႁဝ်းၶႃႈၼႆႉ ပႅတ်ႈလွၵ်ႇပႅတ်ႈလၢႆၼႆၶႃႈၼႃႇ။ ဢၼ်လႂ်လွင်ႈသင် တီႈဢၼ်မၼ်းဢမ်ႇလမ်ႇလွင်ႈ ဢမ်ႇမီးၽွၼ်းပၢင်ႇ ဢမ်ႇမီးၽွၼ်းလီၼၼ်ႉ ယႃႇပေႁဵတ်းၶႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈလဵၼ်ႈ Facebook Instagram Social Media ၸိူဝ်းၼႆႉ ပေႃးဝႃႈမၼ်းဢမ်ႇႁဵတ်းႁႂ်ႈႁဝ်းလႆႈတၢင်းႁူႉ ဢမ်ႇလႆႈငိုၼ်း ဢမ်ႇလႆႈတိုဝ်ႉတၢင်းၶဝ်ႈမႃးၼႂ်းၸၢတ်ႈပၢၼ်ၼႆၸိုင် ယႃႇပေလဵၼ်ႈၶႃႈၼႃႇ။ ႁဝ်းၶႃႈၸႂ်ႉလၢႆး ၸႂ်ႉဢိၼ်ႇထႃႇၼႅတ်ႉ ဢုပ်ႇဢူဝ်းၸွမ်းဢူၺ်းၵေႃႉၼႃႇ။ ႁဝ်းဢုပ်ႇဢူဝ်းၸွမ်းဢူၺ်းၵေႃႉဢူၺ်းသေႇႁဝ်းၼၼ်ႉ ႁဝ်းလႆႈၽွၼ်းလီသင် ႁဝ်းလႆႈပၢႆးဝူၼ်ႉသင် ၸိူင်ႉႁိုဝ်။ ပေႃးဝႃႈဢမ်ႇလႆႈပၢႆးဝူၼ်ႉ ဢမ်ႇလႆႈၽွၼ်းလီသင်ၼႆၸိုင် ယႃႇပေလၢတ်ႈယဝ်ႉၼႆၶႃႈ။ ၶေႃႈထီႉ 2။ ၵမ်းၼႆႉ ၶေႃႈထီႉ 3 ၶႃႈ ယႃႇပေယူႇမဝ်ယူႇမၢင်ၼႆၶႃႈ။ ပေႃးႁူႉဝႃႈတူဝ်ၸဝ်ႈၵဝ်ႇၼၼ်ႉ ယူႇပႅတ်ႈလွၵ်ႇပႅတ်ႈလၢႆ ယူႇမဝ်မဝ်မၢင်မၢင်ၼႆၸိုင် ႁႂ်ႈႁဝ်းလုၵ်ႉၶိုၼ်ႈမႃးသေဢဝ်လႄႈ။ ဢေႃႈ ၵမ်း ၶေႃႈထီႉ 3 ၶႃႈၼေႃႈ။ ပေႃးဝႃႈႁဝ်းၶႃႈယူႇပႅတ်ႈလွၵ်ႇပႅတ်ႈလၢႆ ယူႇမဝ်မၢင် ႁဵတ်းဢီႈသင်ၵေႃႈဢမ်ႇလႆႈသေမဵဝ်း ပေႃးၼႆၸိုင် ယႃႇပေယွမ်းၵၢၼ်ႉၶႃႈ။ ႁဝ်းပဵၼ်ၵူၼ်းၼိုင်ႈၵေႃႉၼႆႉ ယႃႇႁႂ်ႈပိူၼ်ႈထၢင်ႇလဵၵ်ႉၶႃႈၼေႃႈ။ လုၵ်ႉၶိုၼ်ႈမႃးၶႃႈ ပူၵ်းပွင်တူဝ်ၸဝ်ႈၵဝ်ႇ ႁဵတ်းသေမဵဝ်းမဵဝ်းႁႂ်ႈပဵၼ်ၶႃႈၼႃႇ။ ႁဵတ်းႁႂ်ႈပဵၼ် ႁဵတ်းႁႂ်ႈၶႅၼ်ႇ ၼႂ်းတူဝ်ႁဝ်းၼႆႉ ႁဝ်းမီးၼမ်ႉၵတ်ႉဢီႈသင် ၶွၵ်ႈဢွၵ်ႇမႃးၶႃႈ ဢဝ်မႃးၸႂ်ႉၶႃႈၼႃႇ။ ပေႃးဝႃႈႁဝ်းၽုမ်းၸႂ်တူဝ်ၸဝ်ႈၵဝ်ႇ ပိူၼ်ႈၵေႃႈႁႂ်ႈပေႃးၸၢင်ႈၽုမ်းၸႂ်ၼႂ်းတူဝ်ႁဝ်း ႁဵတ်းၼႆၶႃႈဢေႃႈ။ ၼႆႉ ၶေႃႈထီႉ 3။ ၶေႃႈထီႉ 4 ၶႃႈ ယႃႇပေသမ်ႇမႅၼ်ႈၵႂႃႇဝၼ်းဝၼ်းၼႆၶႃႈဝႃႈၼႃႇ။ ယႃႇပေႁဵတ်းတူဝ်မိူၼ်ၸိူင်ႉဝႃႈ ၸိုဝ်ႈၸႂ်ႈ ပႆၵႂႃႇပႆမႃး ဢုပ်ႇလူင်လူမ်းလူင် ဢုပ်ႇလူင်လူမ်းလူင် ၵူၺ်းၵႃႈဢမ်ႇႁဵတ်းပဵၼ်လႆႈ ႁဵတ်းၼႆၵေႃႈ မၼ်းၸွႆႈဢီႈသင်ႁဝ်းလႆႈၼႆၶႃႈဢေႃႈ။ ၵူၼ်းတီႈဢၼ်ပိူၼ်ႈၵတ်ႉၶႅၼ်ႇတႄႉတႄႉၼၼ်ႉ ပိူၼ်ႈတေဢမ်ႇပေႃးလၢတ်ႈၼမ်ၼႆၶႃႈၼေႃႈ။ ပိူၼ်ႈတေႁဵတ်းၼမ်လိူဝ်သေလၢတ်ႈၼႆၶႃႈဢေႃႈ။ မၢင်ၵေႃႉၼႆႉ ႁူႉဢိတ်းဢိတ်းၼေႃႈ ၵူၺ်းၵႃႈဝႃႈ ၵႂႃႇဢုပ်ႇ ၵႂႃႇသမ်ႇမႅၼ်ႈ ၵႂႃႇၸႂႃးၼႆ ပိူၼ်ႈႁဵတ်းၼႆ ပီႈၼွင်ႉၶႃႈ တေယၢမ်ႈႁၼ်ၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ၶဝ်ႁဵၼ်းႁူႉၼမ်ၼမ်ၶႃႈ ႁဵၼ်းႁူႉၼမ်ၼမ် ယဝ်ႉၵေႃႈ ယႃႇပေလူမ်းလူင်ၼႆၶႃႈဢေႃႈ။ ၽွၼ်းပၢင်ႈဢၼ်ႁဝ်းႁဵတ်းဢွၵ်ႇမႃးၼၼ်ႉၼႃႇ တေၼႄဝႃႈ ႁဝ်းပဵၼ်ၵူၼ်းၸိူင်ႉႁိုဝ်ၼႆၶႃႈဢေႃႈ။ မၢင်ၵေႃႉၼႆႉ ဢုပ်ႇလၢတ်ႈတႄႉ ဢလူဝ်း ၶႅမ်ႉၼႃႇ ၸိုဝ်ႈၸႂ်ႈၼႃႇ ပဵၼ်ၸႂ်ဝႃႈ ၵူၺ်းၵႃႈ ႁဵတ်း လွင်ႈႁဵတ်းသၢင်ႈၼႆႉ ဢမ်ႇႁၼ်ၼမ်ႉႁၼ်တူဝ်ဢီႈသင် ႁဵတ်းၼႆၼႃႇၼေႃႈ။ ၵမ်းၼႆႉ ၶေႃႈထီႉ 5 ၶႃႈ ယႃႇပေၶီႈၵူဝ် ယႃႇပေငႅမ်ႉ ၼႆၶႃႈဝႃႈ။ ဢၼ်ၼႆႉ ယွၼ်းၸႂ်ႉၶေႃႈၵႂၢမ်းတီႈၶဝ်ႈၸႂ်ငၢႆႈငၢႆႈၼႃႇ ပွင်ႇၸႂ်ငၢႆႈငၢႆႈၼေႃႈ ပီႈၼွင်ႉၶႃႈ။ ၵူၼ်းၶီႈၵူဝ် ဢမ်ႇၼၼ် ၵူၼ်းငႅမ်ႉၼႆၼေႃႈ ၵူၼ်းငႅမ်ႉဢၼ်ဝႃႈၼႆႉ တေဢမ်ႇႁဵတ်းဢီႈသင် ၼႂ်းၸၢတ်ႈၼႆႉၼေႃႈ။ ယွၼ်ႉပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ႁဵတ်းဢီႈသင်ၵေႃႈ ၶဝ်ၵူဝ်လူင်ၵႂႃႇသေမူတ်းဢႃႈ။ ဢၼ်ၼႆႉၵေႃႈၵူဝ် ဢၼ်ၼႆႉၵေႃႈၵူဝ်။ မၢင်ၵေႃႉၼႆႉ ယင်းဢမ်ႇပႆႇလႆႈႁဵတ်းၵေႃႈ သမ်ႉပေႃးၵူဝ်ဝႆႉယူႇယဝ်ႉၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈၵုမ်ႇၵူဝ်ၵူဝ်ႁေႁေသေ ဢမ်ႇႁတ်းႁဵတ်းဢီႈသင်ၼႆၸိုင် ၸၢတ်ႈပၢၼ်ႁဝ်းၵေႃႈ တေဢမ်ႇပဵၼ်ၵၢၼ်ငၢၼ်းသင်ယဝ်ႉၶႃႈ။ မၢင်ၵေႃႉၼႆႉ ဢမ်ႇၸႂ်ႈဝႃႈဢမ်ႇမီးတၢင်းႁူႉၼႃႇ၊ မီးတၢင်းႁူႉၼမ်ၼႃႇ၊ တၢင်းႁူႉသုင်ပႄႇၸႃႉ မၢင်ၵေႃႉၼႃႇ။ ၵူၺ်းၵႃႈဝႃႈ ဢမ်ႇႁတ်းႁဵတ်း၊ ႁဵတ်းၼႆၵေႃႈၵူဝ်၊ တေၵႃႉၶၢႆၵေႃႈၵူဝ်သုမ်းဢႃႈ၊ ႁဵတ်းတၢင်းၵိၼ်ၶၢႆၵေႃႈ ၵူဝ်ဢမ်ႇမီးၵူၼ်းသိုဝ်ႉမႃးၼႃႇ ၼႆ ၵူဝ်လူင်ၵႂႃႇၵူႈမဵဝ်းဢႃႈၼေႃႈ။ ယၢမ်းမၢင်မဵဝ်းမဵဝ်းၼႆႉ ယၢမ်းပႆႇႁဵတ်းဝႃႈၵူဝ်ၼႃႇ ႁဵတ်းၸိူင်ႉၼႆၼႃႇ။ ၵွပ်ႈၼၼ်လႄႈ ယႃႇပေၵူဝ် ယႃႇပေပဵၼ်ၵူၼ်းယၢမ်ႈၶုၺ်ႈၼႆၶႃႈ။ ၶေႃႈထီႉႁႃႈ။ ၶေႃႈထီႉႁူၵ်းၶႃႈ ယႃႇပေပဵၼ်ၵူၼ်းတီႈဢၼ်ပဵၼ် negative thinking ၶႃႈ။ ၵႂၢမ်းထႆးပိူၼ်ႈႁွင်ႉ อย่าคิดลบ။ ၵႂၢမ်းတႆးႁဝ်းၼႆႉ တေလႆႈဝႃႈၸိူင်ႉႁိုဝ်။ ဢၼ်ၼႆႉၼႆႉ ၵႂၢမ်းတႆးႁဝ်း တိင်လႄႈတိင်ၵေႃႈ တေႁွင်ႉမိူၼ်ၵၼ်ယူႇၼေႃႈ။ တီႈတၢင်းပီႈၼွင်ႉၶႃႈ ႁွင်ႉၸိူင်ႉႁိုဝ်ၵေႃႈ ၸွႆႈတႅမ်ႈပၼ်မႃးလႆႈၶႃႈၼႃႇ။ ဝူၼ်ႉၵႂႃႇၼႂ်းတၢင်းတီႈဢမ်ႇလီၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ negative ၵမ်ႈၼမ်လႄႈၵေႃႈ ပိူၼ်ႈတေၸႂ်ႉၸွမ်းဢင်းၵိတ်ႉၼေႃႈ negative thinking ၼႆၶႃႈ။ ၸၢတ်ႈပၢၼ်ႁဝ်းၼႆႉၼႃႇ ပေႃးဝႃႈႁဝ်းၶႃႈဝူၼ်ႉၵႂႃႇပဵၼ် negative thinking ပေႃးၼႆၸိုင် ၵူႈသမ်ႇသႅၼ်းပိူင် မၼ်းၵေႃႈတေဢမ်ႇလီၵႂႃႇသေမူတ်းဢႃႈ။ ဢၼ်ၼၼ်ႉၵေႃႈဢမ်ႇလီ ဢၼ်ၼႆႉၵေႃႈဢမ်ႇလီ ၵေႃႉၼၼ်ႉၵေႃႈဢမ်ႇလီ ၵေႃႉၼႆႉၵေႃႈဢမ်ႇလီၼႆ မၼ်းၵေႃႈဢမ်ႇမီးသဵၼ်ႈတၢင်းလီလႆႈၶႃႈၼေႃႈ။ ဢွၵ်းဢေႃႁဝ်းၵေႃႈ တေသဝ်းဝၢဝ်းမွင်ၵႂႃႇၸွမ်း၊ ပၢႆးၸႂ်ႁဝ်းၵေႃႈ တေသဝ်းဝၢဝ်းမွင်ၵႂႃႇၸွမ်းၶႃႈ။ ပေႃးယဝ်ႉၵေႃႈ ၸၢတ်ႈပၢၼ်ႁဝ်းၵေႃႈ တေႁူပ်ႉထူပ်းၺႃး လွင်ႈသင်သိင်ၵေႃႈ ဢမ်ႇႁူႉၶဝ်ႈမႃး မၼ်းၸႂ်ႈလွင်ႈဢွင်ႇမၢၼ်ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ယႃႇပေဝူၼ်ႉ negative ၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ၶေႃႈထီႉၸဵတ်း ဢၼ်ၼႆႉ ႁဝ်းဝူၼ်ႉၵူၺ်းဢမ်ႇၵႃး ၵၢၼ်တီႈႁဝ်းၶႃႈႁပ်ႉသိုဝ်ႇၵေႃႈ လမ်ႇလွင်ႈၶႃႈၼႃႇ။ ပေႃးဝႃႈႁဝ်းၶႃႈႁပ်ႉသိုဝ်ႇ ဢၼ်တီႈလၢတ်ႈဝႃႈ ဢူၺ်း တေၵႃႉၶၢႆၵေႃႈ မၼ်းဢမ်ႇပဵၼ်ၵၢၼ်လေႃႇ၊ တေႁဵတ်းဢၼ်ၼႆႉၵေႃႈ ဢမ်ႇပဵၼ်လေႃႇ၊ ဢၼ်ၼႆႉၵေႃႈ ဢမ်ႇပဵၼ်လေႃႇ ဢူၺ်း ၼႆ တိၵ်းတိၵ်းၼႆ ပၢႆးၸႂ်ႁဝ်းပႆႇႁႅင်း ႁဝ်းပေႃးၸႂ်တူၵ်းယူႇယဝ်ႉ ဢမ်ႇၸႂ်ႈၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းလူဝ်ႇယႃႇပေ negative thinking ၼႆၶႃႈ။ ၶေႃႈထီႉၸဵတ်းၶႃႈ၊ ၶေႃႈထီႉၸဵတ်း ဢၼ်ဝႃႈၼႆႉ ယႃႇပေႁၼ်ပုၼ်ႈသုၼ်ႇတူဝ်ၼႃႇပူၼ်ႉတီႈၶႃႈ။ ၵူႈဝၼ်းၼႆႉ ႁဝ်းၶႃႈယူႇတွၼ်ႈတႃႇၽႂ်၊ ႁၵ်ႉၽႂ်ၽွင်ႈ၊ ဝူၼ်ႉထိုင်ၽႂ်ၽွင်ႈ လိူဝ်သေတူဝ်ၸဝ်ႈၵဝ်ႇ။ ၵူၼ်းႁၼ်ပုၼ်ႈသုၼ်ႇတူဝ်ၼႆႉ တေလႆႈဝႃႈ မီးၽဝၸၢတ်ႈပၢၼ်ယူႇၵေႃႈ ဢမ်ႇမီးၵႃႈမီးၶၼ်ၶႃႈ။ ပေႃးဢမ်ႇႁူႉၸၵ်းၸႂ်ၵႂၢင်ႈ မီးၼမ်ႉၸႂ် ႁဵတ်းပၼ်တွၼ်ႈတႃႇပိူၼ်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၶႃႈၼႆႉ ႁဝ်းၶႃႈတေမီးၶူဝ်းၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢၼ်ဝႃႈၼၼ်ႉ တၢၼ်ႇႁိုဝ်ၵေႃႈယဝ်ႉ ဝၼ်းၼိုင်ႈၼႆႉ လူၵ်ႈလုမ်ႈၾႃႉၼႆႉ မၼ်းတေဢဝ်ၵႂႃႇၶိုၼ်းမူတ်းဢႃႈ။ ႁႄႉ ၸွင်ႇမႅၼ်ႈၶႃႈ။ ဢၼ်ၼႆႉၼႆႉ မၼ်းမီးတီႈပွင်ႇၵႂၢမ်းမၢႆဝႃႈ ႁဝ်းတေပဵၼ်ၵူၼ်းမၢၵ်ႈမီးလီပဵၼ်တၢၼ်ႇႁိုဝ်ၵေႃႈ ဝၼ်းၼိုင်ႈ ပေႃးႁဝ်းလူႉသဵင်ႈဢသၢၵ်ႈၵႂႃႇ ႁဝ်းဢမ်ႇလႆႈသင်ၵႂႃႇ ၸွင်ႇမႅၼ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈႁဝ်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆႉ ႁဝ်းၶႃႈၸွႆႈၽႂ်လႆႈၵေႃႈ ၸွႆႈပၼ်ၼေႃႈ။ မိူၼ်ၸိူင်ႉဝႃႈ ၸွႆႈပၢႆးပိင်ႇၺႃႇဝႃႈ ၸွႆႈလုၵ်ႈဢွၼ်ႇ ၶၼူမ်ၶဝ်ႈမုၼ်းဝႃႈ ၸွႆႈထႅမ်ၵူၼ်းတုၵ်ႉၵူၼ်းယၢၵ်ႈဝႃႈ ၸိူဝ်းၼႆႉ ၸွႆႈထႅမ်ၼၼ်ႉၼႃႇၼေႃႈ။ ပဵၼ်ဝႆႉႁဵတ်းၸိူင်ႉၼႆ ၶေႃႈထီႉၸဵတ်း။ ၵမ်းၼႆႉ ၶေႃႈထီႉပႅတ်ႇၶႃႈ။ ယႃႇပေၵုမ်ႇမဝ်းယွင်ႇၸွမ်းတၢင်းႁၵ်ႉတၢင်းပႅင်းယူႇၵူၺ်းၼႆၶႃႈၼေႃႈ။ ဢမ်ႇမီးတၢင်းႁၵ်ႉၵေႃႈ ဢမ်ႇမီးၽႂ်လႂ်ၵေႃႉလႂ် လူႉသဵင်ႈဢသၢၵ်ႈသၢႆၸႂ်။ ပေႃးယဝ်ႉၵေႃႈ တေလႆႈဝႃႈၸိူင်ႉႁိုဝ် တၢင်းႁၵ်ႉၼႆႉ မၼ်းၵေႃႈလီၼၼ်ႉၼႃႇ။ ပေႃးႁဝ်းလႆႈတၢင်းႁၵ်ႉတီႈလီ ႁဝ်းၵေႃႈလီ၊ ပေႃးလႆႈတၢင်းႁၵ်ႉတီႈဢမ်ႇလီ ႁဝ်းသမ်ႉၵုမ်ႇၵႂႃႇ မွင်ၸႂ်ၶီၸႂ်ၸွမ်းယူႇ ပေႃးၼႆၸိုင် ၵၢၼ်ငၢၼ်းႁဝ်းၵေႃႈ ဢမ်ႇၸၢင်ႈပဵၼ်ၵၢၼ် ဢမ်ႇၸၢင်ႈပဵၼ်ၵၢၼ်ပဵၼ်ငၢၼ်းႁင်းႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းတေမီးၶႃႈႁႃႉ ယုမ်ႇယမ်ဝႃႈ ပီႈၼွင်ႉၶႃႈ မၢင်ၸိူဝ်းတီႈဢၼ်ႁၼ်တႂ်ႈၼႃႈတႂ်ႈတႃ တေႁူႉလီ။ မၢင်ၵေႃႉၼႆႉၼႃႇ ပဵၼ်မၢဝ်ႇသၢဝ်ၶိုၼ်ႈမႃး ဢႃႇယု 20 ပၢႆ မီးပၼ်ႁႃတၢင်းႁၵ်ႉမႃး ဢမ်ႇပဵၼ်ၵၢၼ်ပဵၼ်ငၢၼ်း ၵျႃႇၵၢၼ်ၵျႃႇငၢၼ်း ၵႂႃႇႁဵတ်းၵၢၼ်ၵေႃႈ ၸႂ်ပိတ်းၸႂ်ပွတ်း သင်သေၼႆႉ မၼ်းမီးဢမ်ႇၸႂ်ႈ။ ဢၼ်ၼႆႉၼႆႉ ပိူၼ်ႈႁွင်ႉဝႃႈ ႁဝ်းၸႂ်ၸပ်းပႅၼ်ႇတၢင်းႁၵ်ႉၼႃႇ ပူၼ်ႉတီႈၼႆၼေႃႈ။ ပေႃးဝႃႈႁဝ်းၶႃႈ ၶႂ်ႈလႆႈတၢင်းႁၵ်ႉတီႈလီလီ ပေႃးၼႆၸိုင် ႁဝ်းလူဝ်ႇၶတ်းၸႂ်တူဝ်ၸဝ်ႈၵဝ်ႇႁဝ်းၼႆႉ ႁႂ်ႈမၼ်းလီလိူဝ်သေၵွၼ်ႇၼႆၶႃႈ။ ၶႂ်ႈလႆႈၵေႃႉႁၵ်ႉလီလီ လူဝ်ႇၶတ်းၸႂ်ႁဵတ်းႁႂ်ႈတူဝ်ၵဝ်ႇလီလီၵွၼ်ႇ ႁႂ်ႈမၼ်းပေႃးၵိုင်ႇငၢမ်ႇၵၼ်ၼႆၶႃႈဢေႃႈ ၼႃႇ။ ပေႃးဝႃႈၽႂ်လႆႈတီႈသုမ်းတၢင်းႁၵ်ႉၼႆၵေႃႈ ယႃႇပေတိူဝ်ႉၸႂ် ယႃႇပေၼႅင်ႈၸႂ် ယႃႇပေၵုမ်ႇႁႆႈသေ တူၵ်းၼမ်ႉတႃ ႁႂ်ႈႁူႉဝႃႈ တူဝ်ၸဝ်ႈၵဝ်ႇ ယုပ်ႈယွမ်းတီႈၽႂ် ယုပ်ႈယွမ်းတီႈလႂ်ၸိူင်ႉႁိုဝ် သေလႄႈ ၶတ်းၸႂ်ဝၢႆႇမႃး လုၵ်ႉၶိုၼ်ႈ ပူၵ်းပွင်တူဝ်ၸဝ်ႈၵဝ်ႇ။ ပေႃးဝၼ်းၼိုင်ႈ ၵူၼ်းတီႈပွႆႇပႅတ်ႈႁဝ်းၵႂႃႇ ၶဝ်တေၼႅင်ႈၸႂ်ၼႆၶႃႈ။ ဢၼ်ၼႆႉပဵၼ်ၶေႃႈထီႉ 8 ၶႃႈ။ ၵမ်းၼႆႉ ၶေႃႈထီႉ 9 ၶႃႈ။ ယႃႇပေႁၵ်ႉပိူၼ်ႈတၢင်ႇၵေႃႉ ၼမ်လိူဝ်သေတူဝ်ၸဝ်ႈၵဝ်ႇၶႃႈ။ ၵူၼ်းဢမ်ႇႁၵ်ႉ ဢမ်ႇသူၼ်ၸႂ် ဢမ်ႇႁၼ်ၵႃႈၶၼ်ႁဝ်းၼၼ်ႉ တိူင်းၶဝ်လႄႈ တေၵႂႃႇၸွမ်း ဢွၼ်ႇဢွၼ်ႇဝွၼ်းဝွၼ်း ဢီႈသင်ၶဝ် ၸိူင်ႉႁိုဝ်။ ပေႃးဝႃႈပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇသူၼ်ၸႂ် ပိူၼ်ႈဢမ်ႇႁၼ်ၵႃႈၶၼ်ႁဝ်းၼႆၸိုင် တတ်းၶၢတ်ႇပႅတ်ႈၵမ်းလဵဝ် လိုမ်းပႅတ်ႈၵမ်းလဵဝ် ယႃႇပေသူၼ်ၸႂ်ၼႆၶႃႈ။ ၵူၼ်းလီလီ ၼႂ်းလူၵ်ႈလုမ်ႈၾႃႉၼႆႉ မီးထႅင်ႈတင်းၼမ်တင်းလၢႆၼႆၶႃႈ။ တီႈဢၼ်ပႂ်ႉ ၵႅဝ်ႈသႅင် ဢၼ်မီးၵႃႈမီးၶၼ်ယူႇၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းၶႃႈပွႆႇ ၾုၼ်ႇမုၵ်ႉဢွၼ်ႇ ဢၼ်ဢမ်ႇမီးၵႃႈၶၼ်ၼၼ်ႉ ၵႂႃႇလႄႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ၶႂ်ႈႁႂ်ႈပိူၼ်ႈႁၼ်ၵႃႈၶၼ်ႁဝ်းၼႆၸိုင် တူဝ်ႁဝ်းဢွၼ်တၢင်းသုတ်း လူဝ်ႇလႆႈဝႆႉၵႃႈၶၼ်ၸဝ်ႈၵဝ်ႇလႄႈ ႁၼ်ၵႃႈၶၼ်ၸဝ်ႈၵဝ်ႇၼႆၶႃႈ။ ဢၼ်ၼႆႉပဵၼ်ၶေႃႈထီႉ 9 ၶႃႈ။ ၵမ်းၼႆႉမႃး ၶေႃႈထီႉ 10 ၶေႃႈထီႉ 10 ၶႃႈ။ ယႃႇပေယႃႇလီလဵၵ်ႉၵႂႃႇလႄႈ ႁၢႆႉၼမ်ၵႂႃႇၼႆၶႃႈ။ ပွင်ႇဝႃႈ ႁဝ်းၶႃႈၵိူတ်ႇပဵၼ်ၵူၼ်းမႃး ၼႂ်းလူၵ်ႈလုမ်ႈၾႃႉၼႆႉ ႁႂ်ႈႁဝ်းၶႃႈလီတဵမ်ထူၼ်ႈမူတ်းၼႆတႄႉၵေႃႈ မၼ်းဢမ်ႇပဵၼ်လႆႈၼႆၶႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈ ၶတ်းၸႂ်ႁဵတ်းသၢင်ႈ ႁႂ်ႈလွင်ႈတၢင်းလီၼႆႉ မီးၼမ်လိူဝ်သေ လွင်ႈဢမ်ႇလီႁဝ်းလႄႈၼႆၶႃႈဢေႃႈ။ ၶႂ်ႈဝႃႈၸိူင်ႉၼႆၶႃႈ ၼေႃႈ။ ၵူၼ်းႁဝ်းၶႃႈၼႆႉ ႁႂ်ႈမၼ်းတဵမ်ထူၼ်ႈ မၼ်းပဵၼ်လႆႈဢႃႈ။ ၵူၺ်းၵႃႈဝႃႈ ၶတ်းၸႂ်ႁႂ်ႈမၼ်း ဢၼ်လီၼႆႉ ႁႂ်ႈမၼ်းၼမ်လိူဝ်သေ ဢၼ်ဢမ်ႇလီလႄႈၼႆၶႃႈဢေႃႈ။ လိုၼ်းသုတ်းၼႆႉ ႁႂ်ႈႁူႉဝႆႉဝႃႈ ၵူၼ်းႁဝ်းၼႆႉ တေဢမ်ႇမီးၵႃႈၶၼ်ၶႃႈ။ ပေႃးဝႃႈတူဝ်ၸဝ်ႈၵဝ်ႇ ဢမ်ႇႁၼ်ၵႃႈၶၼ်တူဝ်ၸဝ်ႈၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၶႂ်ႈႁႂ်ႈတူဝ်ၸဝ်ႈၵဝ်ႇမီးၵႃႈၶၼ်ၼႆၸိုင် ႁႂ်ႈႁဵတ်းသၢင်ႈႁႂ်ႈတူဝ်ၸဝ်ႈၵဝ်ႇမီးၵႃႈၶၼ် ၼင်ႇလွၵ်းလၢႆး 10 ၶေႃႈ ဢၼ်တီႈႁဝ်းၶႃႈ လႆႈလဵပ်ႈႁဵၼ်းမႃးၼႆႉ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ၶျိူဝ်းမၼ်းၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၶႃႈ။ ပဵၼ်ႁိုဝ်ၽွင်ႈၶႃႈ ပီႈၼွင်ႉၶႃႈ လႆႈႁပ်ႉထွမ်ႇ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈ တွၼ်ႈၼႆႉယဝ်ႉ ႁၼ်ထိုင်ဝႃႈ ၸွင်ႇမၼ်းၸမ်တူဝ်ႁဝ်းၶႃႈႁိုဝ်။ ပီႈၼွင်ႉႁဝ်းၶႃႈ လူထွမ်ႇယဝ်ႉ ၼႂ်းဢူၵ်းၼႂ်းၸႂ် ပဵၼ်ႁိုဝ်ၽွင်ႈၶႃႈ။ ၸိူင်ႉႁိုဝ်ၵေႃႈ တႅမ်ႈမႃးပၼ်လႆႈၶႃႈ။ ၼင်ႇႁိုဝ် ၵူၼ်းဢၼ်ၵႂႃႇ ဢၼ်မႃးဢၢၼ်ႇၶေႃႈမုၼ်းၼႆႉ ပေႃးတေလႆႈမီးႁႅင်းၸႂ်ဢိတ်းၼႆၶႃႈၼေႃႈ။ မီးၽွၼ်းလီၶႃႈ မီးၽွၼ်းလီၸိူင်ႉႁိုဝ်ၵေႃႈ ၸွႆႈသျႄးၼႄၵၼ်လႆႈ တႅမ်ႈမႃးပၼ်လႆႈၶႃႈၼေႃႈ တီႈၼႂ်းၶွမ်းမႅၼ်ႉၼႆႉ။ တွၼ်ႈတႃႇၵႂၢမ်းၼႂ်းဢူၵ်းၼႂ်းၸႂ်ၶႃႈ သႂ်ႇမွၵ်ႇႁွမ်တႄႉၼႃႇ ၶႃႈႁဝ်းယိၼ်းၸူမ်းၶႃႈ ၽူႈတႅမ်ႈဢွၵ်ႇမႃးၼႆႉ ၶႃႈႁၼ်ထိုင်ဝႃႈ မၼ်းမီးၵႃႈၶၼ်တႄႉတႄႉၶႃႈဢေႃႈ။ ၶႃႈၵေႃႈဢဝ်မႃးၸႂ်ႉၼႂ်းၽဝၸၢတ်ႈပၢၼ်တူဝ်ၸဝ်ႈၵဝ်ႇမိူၼ်ၵၼ် ယိၼ်းၸူမ်းတႄႉၶႃႈ ၼေႃႈ။ ႁဝ်းၶႃႈ ဢဝ်လႆႈထွမ်ႇလႆႈငိၼ်းၸိူင်ႉၼႆယဝ်ႉၼႆ မၼ်းမိူၼ်ၸိူင်ႉဝႃႈ ႁဝ်းႁၼ်ၸႅင်ႈလႅင်းဢႃႈ ဝႃႈႁဝ်းတေႁဵတ်းၸိူင်ႉႁိုဝ် ဝူၼ်ႉၸိူင်ႉႁိုဝ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ႁႅင်း ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်တင်းသဵင်ႈၶႃႈ။